မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ၸႄႈၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၵၼ်ၼႆၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ လႆႈငိၼ်းဝႃႈ ငဝ်းလၢႆးတၢင်းပွတ်းတွၼ်ႈ မူႇၸေႊ ၼမ်ႉၶမ်းၼႆႉ ဢမ်ႇပေႃးလီၼႆၶႃႈႁႃႉ။ ပေႃးမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈႁၼ်ၵူၼ်းၼႂ်းပိုၼ်ႉတီႈလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈမိူၼ်ႁၢင်ႈမီးလွင်ႈၶဵင်ႈၶႅင်ၵၼ်ဝႆႉၼႆၶႃႈဢေႃႈ။ ၵေႃႈတေယွၼ်းလၢတ်ႈၼႄမွၵ်ႈၵႃႈၼႆႉၵူၺ်းၶႃႈ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ဢမ်ႇပႆႇႁူႉၼႆၶႃႈဢေႃႈ။ ၵေႃႈၸိူင်ႉႁိုဝ်ၵေႃႈလီၶႃႈၼေႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇ ၾၢင်ႉယူႇၾၢင်ႉၵိၼ်ၼႆၶႃႈၼႃႇ။ ပေႃးဝႃႈမီးလွင်ႈၶိုပ်ႈၼႃႈ ႁူဝ်ယွႆႈယႅမ်ႉမၼ်းမႃးထႅင်ႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ ယွၼ်းႁႂ်ႈ ယႃႇပေႁႂ်ႈမၼ်းလႆႈပဵၼ်လွင်ႈ သုၵ်ႉယုင်ႈၵူၺ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ ဢေႃႈၶႃႈ ၵိၼ်ၶဝ်ႈၼႂ်ၵၼ်ယဝ်ႉႁႃႉ မီးၽႂ်လႆႈၵိၼ်ၶဝ်ႈၼႂ်ၽွင်ႈၶႃႈၼေႃႈ။ ၵူၼ်းၵေႃႉတီႈဢၼ်ၵိၼ်ၶဝ်ႈၼႂ်ၵူႈၼႂ်ၼႆႉတႄႉၵေႃႈ မၼ်းတေလီၶႃႈၼႃႇ လီတွၼ်ႈတႃႇပၢႆးယူႇလီၼႆၶႃႈဢေႃႈ။ ပီႈၼွင်ႉၶႃႈ ႁၼ်ႁၢင်ႈသိူဝ်ယဝ်ႉ လီႁၵ်ႉၼႃႇၼႆၼေႃႈ။ သိူဝ် ႁဝ်း ပေႃးႁဝ်းမႃးတူၺ်းၼႆ ဝူင်ႈဝၢင်းၼႆႉၶႃႈၼႃႇ ၵႆႉၵႆႉလႆႈႁၼ်ၶၢဝ်ႇငၢဝ်းသိူဝ်ၼေႃႈ သိူဝ်ဢွၵ်ႇမႃးၼႄတူဝ်ဝႃႈ သိူဝ်ဢွၵ်ႇမႃးပႆၵႂႃႇပႆမႃးဝႃႈ ႁဵတ်းၸိူင်ႉၼႆဢႃႇ။ မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇသူႈႁၼ် ယဝ်ႉၵေႃႈဢမ်ႇသူႈမီး ႁဵတ်းၼႆဝႃႈၼႄႇ။ ၼၼ်ႉၼႃႇ ၶႃႈၵေႃႈဝႃႈ သိူဝ်ၼႄႇၼေႃႈ ပီႈၼွင်ႉႁဝ်းၶႃႈ ၶႃႈၵေႃႈဢဝ်မႃးသိုပ်ႇပိုၼ်ၽႄႈၼႄႁႂ်ႈၼႄႇ လၢတ်ႈပႃးၶၢဝ်ႇၼွၵ်ႈမိူင်းၽွင်ႈ ဢေႃႈၶႃႈ ယိၼ်းၸူမ်းၶႃႈ။ ဝူင်ႈဝၢင်းၼႆႉ ႁဝ်းဢမ်ႇပေႃးလႆႈထွမ်ႇၶၢဝ်ႇၼွၵ်ႈမိူင်းၵႃႈႁိုဝ်ၼေႃႈ။ မႃးထႅင်ႈၶႃႈ တႄႇဢဝ်ၼႆႉၵႂႃႇ သိူဝ်လၢႆးတေဢွၵ်ႇလႄႇဝၢၼ်ႈလႄႇဝဵင်းလႄႈ တေဢမ်ႇမီးတၢင်းၵူဝ် တေပဵၼ်သိူဝ်ႁတ်း သိူဝ်ႁၢၼ် သိူဝ်ၼုမ်ႇ သိူဝ်ငၢၼ်း တႃႇၵူၼ်းမိူင်းလႆႈႁၼ်သေ မီးတၢင်းသိူဝ်းယဝ်ႉၼႆႁႃႉ။ ဢၼ်ၼႆႉၵေႃႈ တေပဵၼ်ၼမိၵ်ႈၸိူင်ႉၼၼ်ႁိုဝ်ၵေႃႈ ဢမ်ႇႁူႉၼႆႁႃႉ။ သိူဝ်တီႈႁဝ်းမႃးဢၢၼ်ႇမိူဝ်ႈဝႃးၼႆႉ ဢၼ်ပိူၼ်ႈတၢင်ႇဝႆႉၼေႃႈ ၶႃႈႁၼ်ယဝ်ႉ ၶႃႈၵေႃႈ ၼႃႈသူၼ်ၸႂ်လီၼႆ သိူဝ်ၼုမ်ႇသိူဝ်ႁၢၼ် ဢွၵ်ႇမႃးၼႄတူဝ်ႁေ ဢမ်ႇၵူဝ်သင်ဝႃႈၼႆၼႃႇ။ ၵူႈပွၵ်ႈၼႆႉ ပေႃးႁၼ်ၵူၼ်းႁၼ်လူတ်ႉၼႆ တေလႅၼ်ႈၵမ်းလဵဝ်ႁေၼႆ ဢမ်ႇၸႂ်ႈ။ ဢၼ်ၼႆႉဢမ်ႇၵူဝ်ဝႃႈ ၶတ်းတီႈတီႈႁေၵေႃႈ ဢၼ်ႁဵတ်းၼႆဝႃႈၼႃႇ တူၺ်းပိူၼ်ႈယူႇၸိူင်ႉၼႆဝႃႈ။ မႂ်ႇသုင်ၶႃႈ မူတ်းယင်းၵေႃႈ မႄႈၸႄႉၼႆႁႃႉ။ မႄႈၸႄႉထွမ်ႇယူႇၶႃႈ ယိၼ်းၸူမ်းၼမ်ၼမ်။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းဝႆႉၶႃႈၼႃႇ ဢုပ်ႇဢူဝ်းၵၼ်ၼႂ်း ႁဝ်းၶႃႈပီႈၼွင်ႉတီႈၼႂ်း ယူႇထုပ်ႉ ၶႃႈၼေႃႈ။ သိူဝ်ၵေႃႈလီႁၵ်ႉ ၵူၼ်းၶၢဝ်မၼ်းၵေႃႈလီႁၵ်ႉ ၼႃႈတႃဝႃႈ ၼႃႈတႃမိူၼ်ၵၼ်ၼႆတႄႉၵေႃႈ လႅပ်ႈတေဢမ်ႇၸႂ်ႈၵွၼ်ႇၼႃႇၶႃႈ။ ယဝ်ႉလဵၼ်ႈၶႃႈ ယဝ်ႉလဵၼ်ႈၶႃႈ။ သိူဝ်ၼုမ်ႇဢွၼ်ႇၵေႃႈၼႃႈႁၵ်ႉ လီႁၵ်ႉၼႃႇၼေႃႈ။ ၼၼ်ႉၼႃႇ ႁၼ်ယဝ်ႉၵေႃႈ မၼ်းၵေႃႈဢမ်ႇၵူဝ်ၵူၼ်း ဢမ်ႇၵူဝ်ႁၢင်ႈဢွၼ်ႇၼႆ ၵမ်းၼၼ်ႉ ပိူၼ်ႈၵေႃႈၸၢင်ႈထၢႆႇႁၢင်ႈမၼ်းလႆႈလီလီဢႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၼႆၶႃႈၼေႃႈ တီႈဢၼ်တွင်ႈတၵ်ႉမႃးၼႆၶႃႈ။ သၢႆမွၵ်ႇႁွမ် ပဵၼ်ၵူၼ်းမိူင်းတႆး လႆႈၸႂ်မိူင်းတႆးဝႃႈ ႁဵတ်းသင်လႄႈ ဢမ်ႇယူႇမိူင်းတႆး။ ဢူၺ်း ႁဵတ်းသင်လႄႈဝႃႈ ဢမ်ႇယူႇၶႃႈ။ ဝႃႈထႅင်ႈၶႃႈ ယူႇတီႈၼႃးၵေႃႈ မူႇသီႇ ႁပ်ႉထွမ်ႇယူႇၶႃႈ။ မိူဝ်ႈၸၢတ်ႈၵွၼ်ႇမၼ်းဝႃႈ မၼ်းၵႂႃႇႁဵတ်းႁၢႆႉပိူၼ်ႈဢွၼ်တၢင်းလႄႈ မၼ်းၸင်ႇလႆႈၺႃးၸိူင်ႉၼၼ်ၶႃႈဢေႃႈ။ လီဢီးလူတႄႉယဝ်ႉၶႃႈၼေႃႈ ၼႆဝႃႈ။ ၼၼ်ႉၼႃႇ လွင်ႈႁဵတ်းသၢင်ႈၵူၼ်းႁဝ်းၶႃႈၼႆႉ မၼ်းတိုၼ်းၵိုၵ်းတူဝ်ၸဝ်ႈၵဝ်ႇၽႂ်မႃးၼႃႇ။ ပေႃးဝႃႈႁဵတ်းလီၵေႃႈ မၼ်းလွင်ႈလီၼႆႉ တိုၼ်းၵိုၵ်းတူဝ်ၼႃႇ လီဢၢမ်းၼႃႇ။ ဢေႃႈၶႃႈ တွင်ႈတၵ်ႉမႃးလႄႈၶႃႈၼႃႇ။ ထွမ်ႇၵၼ်ယူႇတီႈလႂ် ႁပ်ႉထွမ်ႇယူႇ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉၼႆ မိူင်းဢႃႇၵုၼ်ႁဵင် ထွမ်ႇယူႇၼႆၶႃႈၼေႃႈ။ လႄႈ ၸႂ်ၶၢဝ်ႇလၢၵ်ႇလၢႆးယူႇၶႃႈ။ မိူင်းလႃး ထွမ်ႇယူႇ ယိၼ်းၸူမ်းၶႃႈ။ ဢမ်ႇၸႂ်ႈၶႃႈ လွႆႁၢင်ႈ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ႁူႉၼႄႇ ဢၼ်တႅမ်ႈမႃးၼႄႇ လွႆႁၢင်ႈၼႆႉ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ႁူႉၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သိူဝ်လီႁၵ်ႉတႄႉယဝ်ႉၶႃႈၼေႃႈ ဝႃႈ ယူႇတႃႈၶီႈလဵၵ်းသေ ထွမ်ႇယူႇ လီႁၵ်ႉၵျၢင်ႉႁိုဝ် ၼၼ်ႉၼႃႇဝႃႈ ၶႃႈၵေႃႈဝႃႈ ပီႈၼွင်ႉၶႃႈ လႅပ်ႈ ပေႃးလႆႈႁၼ်ဢဝ်တႄႉ လႅပ်ႈတေတိုၼ်ႇတႃတိုၼ်ႇၸႂ်လီၼႆၵေႃႈ ဢဝ်မႃးသျႄးၼႄၼေႃႈ။ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ ယိၼ်းၸူမ်းၶႃႈ။ လီႁၵ်ႉၶႃႈဢေႃႈဝႃႈ သိူဝ်လီႁၵ်ႉဢေႃႈၼႆ မၼ်းမေႃႁဵတ်းၵူၼ်းဢၼ်ၼၼ်ႉၼႆဝႃႈ။ ၵူၺ်းၵႃႈ ပေႃးၵမ်းၼႆႉ မၼ်းၼႄတူဝ် မၼ်းၵေႃႈဢမ်ႇႁဵတ်းတီႈၵူၼ်းၶႃႈၼႃႇ။ မႂ်ႇသုင်ၵၢင် မႂ်ႇသုင်ၶႃႈ ထွမ်ႇယူႇၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ သိူဝ်ၵမ်းၵမ်း ၵႆႉဢွၵ်ႇမႃးၼႆ ႁဵတ်းၼႆတႄႉ ဝၢၼ်ႈမိူင်းတေၵတ်းယဵၼ်ဢေႃႈၶႃႈယဝ်ႉၼေႃႈ ၼႆဝႃႈ။ ဢူဝ်ႈ ၼၼ်ႉၼေႃႈ ၵမ်းၵမ်း ၵႆႉဢွၵ်ႇမႃးၼၼ်ႉ ၵႆႉၵႆႉႁၼ်ၼႂ်းၶၢဝ်ႇဢႃႈၼေႃႈ ပေႃးႁၼ်ၶၢဝ်ႇၶႃႈၵေႃႈ ဢဝ်မႃးဢၢၼ်ႇၼႄပီႈၼွင်ႉၶႃႈၼႆႉ။ မီးတႃႇသွင်မဵဝ်းၵူၺ်းလႄႈ ဢၼ်ၵိၼ်လႆႈၼၼ်ႉ။ ဢေႃႈ ၸႂ်ႈႁႃႉ ၼၼ်ႉၼေႃႈ။ ဢူဝ်း ၵူၼ်းၵိၼ်ႁဵတ်းၽႄသဵင်ႈ ၵူၺ်းၼႃႇ ပီၼႆႉၶႃႈၼႃႇ လီဢၢမ်းမဵဝ်းၼိုင်ႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇငိၼ်းၵႄႈ ဢမ်ႇငိၼ်းဝႃႈ ၵူၼ်းမိူင်းတႆးၵိၼ်ႁဵတ်းၽႄသဵင်ႈၵႂႃႇၼႆ ဢမ်ႇငိၼ်းၼႃႇ ပီၼႆႉ။ ဢမ်ႇၼၼ်ၵေႃႈ မၼ်းဢွၵ်ႇၶၢဝ်ႇလႄႈႁိုဝ်ၵေႃႈ ဢမ်ႇႁူႉ ဢမ်ႇလႆႈႁပ်ႉႁူႉ။ ၵူႈပီတႄႉ ၵႆႉလႆႈငိၼ်းယူႇလူး။ မႃးထႅင်ႈၶႃႈ ယူႇၼမ်ႉၸၢင် ၸႂ်ထွမ်ႇယူႇၶႃႈ။ ငိၼ်းၶၢဝ်ႇဝႃႈ တီႈၼမ်ႉၸၢင်ၵေႃႈ မီးလွင်ႈၵူတ်ႇထတ်းႁၢဝ်ႈႁႅင်းဝႆႉၼႆႁႃႉ မိူဝ်ႈလဵဝ်ၼႆႉ။ ယွၼ်းႁႂ်ႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႃးထႅင်ႈၶႃႈ။ လီၸႂ်မၼ်းၸဵဝ်းတႅၵ်ႇလႃႈဝႃႈ မီးပီႈၼွင်ႉလၢႆၵေႃႉ တီႈၶႂ်ႈႁႂ်ႈလုမ်ႈၾႃႉၼႆႉတႅၵ်ႇၵႄႈၼႆဢႃႈ။ မႂ်ႇသုင်ပီႈသၢဝ် တၢင်းမူႇၸေႊ ပၼ်ႁႅင်းႁပ်ႉထွမ်ႇယူႇမူႇၸေႊၶႃႈ။ ၾူၼ်တူၵ်းယူႇတင်းဝၼ်းဢေႃႈ ဝႃႈၼၼ်ၶႃႈ။ ၸႂ်ႈယဝ်ႉၶႃႈၼေႃႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းၾူၼ်ၼႆၶႃႈ။ ဝၼ်းလိူၼ်ၸဵင်ပီမႂ်ႇတႆး ပဵၼ်ငိူၼ်ႈငဝ်ႈ သၢင်ႈၵေႃႇၾႃႉ လႃႉၵေႃႇမိူင်း ငဝ်ႈလုမ်ႈၾႃႉ ထိုင်ယၢမ်းၵႂၢမ်းလီ မီးမင်ႇၵလႃႇ တႄႉယဝ်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တၢင်းယုမ်ႇယမ် ဢၼ်ႁဝ်းၶႃႈ မၵ်းမၢႆတွင်းလၢတ်ႈၵၼ်မႃး ပၢၼ်သိုပ်ႇပၢၼ်တႄႉ ႁဵပ်းဢၼ်ဢွၵ်ႇၸွမ်းမႆႉ လႄႈ ႁဵပ်းဢွၵ်ႇၼိူဝ်လိၼ်ၼၼ်ႉ ဢမ်ႇလီၵိၼ်လေႃးၵၼ်။ ဢူဝ်း ဝႃႈၼၼ်တႄႉႁႃႉ။ ဢိူဝ်ႈ ၼေႃႈ မၼ်းမီးမဵဝ်းၼမ်ဝႆႉၵႂႃႇလူးၼႆႉၼႃႇ ႁဵပ်းၼႆႉၵေႃႈ ၵွပ်ႈပိူဝ်ႈၼၼ်ၼေႃႈ ဝႃႈပေႃးႁဝ်းဢမ်ႇႁူႉလီလီတႄႉ ဢမ်ႇၵိၼ်ၼႆ တေတိူဝ်းလွတ်ႈၽေးလီၼေႃႈ။ ဢေႃႈၶႃႈ မႃးထႅင်ႈၶႃႈ တေယွၼ်းသပ်းလႅင်း ၶွတ်ႇယွတ်ႈပၢႆၵမ် ၸူဝ်ႈၶၢဝ်းသေ ၼႄပၼ်ၾၢင်ႁၢင်ႈ လွင်ႈဢၼ်လီၵူဝ်လႄႈ ဢမ်ႇလီၵူဝ် ပုၼ်ႈတႃႇသၢႆမွၵ်ႇႁွမ် တေဢမ်ႇလႆႈႁိူဝ်ႉၶမ်ၸႂ်ယွၼ်ႉ ၶေႃႈၵႂၢမ်းလၢတ်ႈၶႃႈဝႃႈ ပႆႇမီးၼမ်ႉမီးတူဝ်ၼၼ်ႉဝႃႈ ၶႃႈတေပွင်ႇၸႂ်ပၼ်သေ တေသပ်းလႅင်းၼႄ ႁႂ်ႈလႆႈမီးတီႈပွင်ႇမၼ်းယဝ်ႉၵေႃႈ ႁႂ်ႈလႆႈပဵၼ်ၶေႃႈၵႂၢမ်းပၼ်တူဝ်ပၼ်ၸႂ် ၵေႃႉၸၢႆးၵေႃႉၼိုင်ႈသေ ၵိုတ်းလိုဝ်ႈပၢႆၵမ် ၶေႃႈသပ်းလႅင်းသုတ်းတူဝ်ယဝ်ႉၵေႃႈ မွၼ်းမွၼ်းၸူဝ်ႈၶၢဝ်းပႂ်ႉတၢင်းၼႃႈသေ သင်ဝႃႈတၢင်းၼႃႈမီးပုၼ်ႈၽွၼ်း ထုၵ်ႇလီလႆႈႁဵတ်းလွင်ႈထုၵ်ႇမႅၼ်ႈ ပေႃးဝႃႈၼႆ ႁူႉၵႃႈတေဢမ်ႇလွတ်ႈလႆႈ ႁဵတ်းယဝ်ႉ ပုၼ်ႈၽွၼ်းမီးယဝ်ႉလူးဝႃႈ ဝူတ်ႈဝၼ်းလင်ပၼ်မႃးယဝ်ႉလူးဝႃႈ ၸၢတ်ႈၼႆႉတႄႉ ပႂ်ႉႁပ်ႉဢဝ်လွင်ႈလီၵွၼ်ႇ တႃႇယွၼ်ႇၸႂ်သေ ၶၢမ်ႇတႅၼ်းတၢင်တႄႉ ဝႆႉမိူဝ်းၼႃႈ ၸူဝ်ႈၵႃႈဢမ်ႇပႆႇတူၵ်းလိုၼ်းၼၼ်ႉ ပုၼ်ႈၽွၼ်းၶႃႈမီးယူႇၶႃႈ တေသပ်းလႅင်းၼႄႁူဝ်ယွႆႈမၼ်း ယဝ်ႉၵေႃႈ တေၶွတ်ႇယွတ်ႈပၢႆၵႂၢမ်းၵွၼ်ႇၼႆဝႃႈ။ ဢေႃႈၶႃႈ ယိၼ်းၸူမ်းၼႆတႄႉၶႃႈၼႃႇ ဢၼ်တႅမ်ႈမႃးတွၼ်ႈၼႆႉၼႆႉ ဢူဝ်ႈ ဢၢၼ်ႇငၢႆႈတႄႉတႄႉၼႆၶႃႈၼေႃႈ ဢၢၼ်ႇၵမ်းလဵဝ်ၵေႃႈ ယဝ်ႉၵမ်းလဵဝ်ၼႆၶႃႈၼေႃႈ ၵေႃႈယိၼ်းလီယိၼ်းၸူမ်းၶႃႈ တႅမ်ႈမႃးလႆႈၶႃႈ ပဵၼ်သင်ၼႆၶႃႈၼေႃႈ ၶႃႈသၢႆမွၵ်ႇႁွမ် ယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ဢၼ်ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ လၢႆးထႅၵ်ႉၼိၵ်ႉ တီႈတႅမ်ႈၼႆႉ ၼႂ်းပၢၼ်မိူဝ်ႈလဵဝ်ၶႃႈၼႃႇ တီႈဢၼ်ၶဝ်လဵၵ်ႉၵၼ်တႅမ်ႈ တီႈမၼ်းၶဝ်ႈၸႂ်ငၢႆႈ ယဝ်ႉၵေႃႈ ပိူၼ်ႈသူင်ဢၢၼ်ႇၼႆၼေႃႈ ၶဝ်တေလၢတ်ႈပဵၼ်ၶေႃႈပဵၼ်ၶေႃႈ မၼ်းၶေႃႈထီႉၼိုင်ႈ ၶေႃႈထီႉသွင် ႁဵတ်းၼႆ ပွင်ႇၵႂႃႇၵမ်းလဵဝ် ႁဵတ်းၼႆၼႃႇၼေႃႈ။ ဢေႃႈ မႃးသိုပ်ႇဢၢၼ်ႇထႅင်ႈၼႆၶႃႈဢေႃႈ။ ၸူဝ်ႈၶႃႈဢမ်ႇပႆႇသပ်းလႅင်းၼႄႁူဝ်ယွႆႈမၼ်းထိုင်တီႈသုတ်းၼၼ်ႉ ၶႃႈၶႂ်ႈယွၼ်းပိုင်ႈ သၢႆမွၵ်ႇႁွမ်ဝႃႈ ႁႂ်ႈလႆႈပဵၼ်ပွၵ်ႈလိုၼ်းသုတ်း ၵမ်းၼႆႉၵေႃႈဝႃႈ ယႃႇပေဝႃႈၸိူင်ႉၼၼ်လူး မၼ်းမီးလေႃႇၵမ်းလိုၼ်းသုတ်းၼႆၼေႃႈ။ မိူဝ်းၼႃႈမႃး သင်ဝႃႈတေလႆႈပိုင်ႈထႅင်ႈၵေႃႈ တေလႆႈပိုင်ႈတူၺ်းႁၼ်ထႅင်ႈယူႇဝႃႈ တႃႇတေလႆႈပိုင်ႈပွၵ်ႈၵမ်းၼႆႉ ၵူဝ်ဝႃႈတေဢမ်ႇၽွင်းလိူဝ်လႆႈ မိူဝ်းၼႃႈယဝ်ႉလႄႈဝႃႈ ႁူႉတေလႆႈတႅပ်းတတ်းၸႂ်လူင်ၼႃႈယဝ်ႉဝႃႈ ပုၼ်ႈၽွၼ်းဢၼ်ၼႆႉပဵၼ်သင်လႃႇ တႃႇတေပိုင်ႈလွင်ႈတႄႉလႆႈ ပေႃးၼႆတႄႉ သပ်းလႅင်းၼႄၵွၼ်ႇ ၶေႃႈၵႂၢမ်းတေလႆႈၸၢပ်ႈယၢဝ်းဢိတ်းၼိုင်ႈၶႃႈဢေႃႈဝႃႈ ပိူၼ်ႈၸင်ႇတေႁွင်ႉဝႃႈ ပၼ်ႈၼမ်ႉပၼ်ႈတူဝ်ၼႆၶႃႈဢေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ဝႃႈ တေႁဵတ်းႁိုဝ်ထတ်းသၢင်လႆႈ ငဝ်ႈႁၢၵ်ႈမၼ်းၶႃႈလႃႇဝႃႈ။ ပေႃးၵမ်းၼႆႉတႄႉၵေႃႈ ၶႃႈတေတုၵ်းယွၼ်းဝႆႉဝႃႈ ယႃႇပေႁႂ်ႈလႆႈၽူႈယႂ်ႇၵူၼ်းလူင် ၾၢႆႇၼိူဝ်ဢွၵ်ႇၶေႃႈၸီႉသင်ႇလႄႈ ယႃႇပေႁႂ်ႈလႆႈမီးပၢင်တိုၵ်းသေ တွၼ်ႈတႃႇၶႃႈဝၢၼ်ႈၵူၼ်းမိူင်းလႄႈ ၵေႃႉသိုၵ်းလၢႆၽၢႆႇ ၼင်ႇႁိုဝ်တေဢမ်ႇလႆႈသဵင်ႈ လူႉသုမ်းသၢႆၸႂ်လႄႈ လၢႆလွင်ႈလၢႆမဵဝ်းၼၼ်ႉ ၶေႃႈမႅတ်ႉတႃႇ ၸၢႆးထုၼ်းဢွင်ႇ တုၵ်းယွၼ်းထိုင် ငဝ်ႈႁၢၵ်ႈမၼ်းသေၵေႃႈယဝ်ႉ သေၶႃႈလႃႈ ထိုင်ပၢႆမၼ်းသေၵေႃႈယႃႇ ပေၶႂ်ႈၵေႃႇတင်ႈပၢင်တိုၵ်းယဝ်ႉၶႃႈလႃႇ။ တုၵ်းယွၼ်းလွင်ႈမႅတ်ႉတႃႇၶိုၼ်းၶႃႈဢေႃႈ။ ပုၼ်ႈၽွၼ်းတုၵ်းယွၼ်းလွင်ႈလီတႄႉ ဢမ်ႇၵူဝ်ၶႃႈ။ ဢၼ်ၵူဝ်တႄႉၵေႃႈ ၵူဝ်လႆႈတုၵ်းယွၼ်းၵၼ် ဢမ်ႇလႆႈၽွၼ်းလီတီႈၵၼ်ၵူၺ်းၶႃႈဢေႃႈ။ ဢၼ်လီတႄႉၵေႃႈ တုၵ်းယွၼ်းယဝ်ႉၶႃႈဝႃႈ။ ပုၼ်ႈၽွၼ်းတႄႉ ဢမ်ႇသေလၢႆ ဢမ်ႇၵူဝ် ၵိူတ်ႇမႃးၼိုင်ႈပွၵ်ႈ တၢႆၼိုင်ႈပွၵ်ႈၵူၺ်းၶႃႈဝႃႈ။ တုၵ်းယွၼ်းလွင်ႈလီၼႆႉ ဢမ်ႇၽိတ်းဝႃႈ။ ထုင်းၵႂၢမ်းမီးဝႆႉဝႃႈ ၵတ်ႉၵႃႈမေႃႈယႃႈ ၵတ်ႉၵွင်ႈ ၵတ်ႉၵႃႈမေႃႈယႃႈ ၵတ်ႉၵွင်ႈၼႆ ဢမ်ႇၸႂ်ႈၶႃႈႁိုဝ်လႃႇ။ မေႃႈယႃႈတႄႉ ၵတ်ႉၶႃႈဢေႃႈဝႃႈ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးသၢႆၸႂ် မေႃႈယႃႈၼၼ်ႉလႄႈ မၼ်းဢမ်ႇၵူဝ်။ တူဝ်ၵူၼ်းတႄႉ ဢမ်ႇၵတ်ႉၶႃႈ ယွၼ်ႉဝႃႈမၼ်းမီးသၢႆၸႂ်ၶႃႈဢေႃႈဝႃႈ။ ပေႃးဝႃႈတုၵ်းယွၼ်းၽွၼ်းလီယဝ်ႉ သၢႆၸႂ်ဢၼ်လႆႈတုၵ်း ႁႂ်ႈလႆႈမီးၶၢဝ်ႇဢွၵ်ႇလွင်ႈလီ တုၵ်းယွၼ်းၶေႃႈၼႆႉဝႃႈ သၢႆၸႂ်ပုၼ်ႈတင်းလၢႆၾၢႆႇ လွတ်ႈမိူၼ်ၵၼ်ၵူၺ်းၶႃႈ။ သင်သမ်ႉဝႃႈ ၾၢႆႇသိုၵ်းတိုၵ်းၵွင်ႈတႄႉ သမ်ႉႁဵတ်းႁႂ်ႈလွတ်ႈၼိုင်ႈၾၢႆႇၵူၺ်းၼႆ သမ်ႉၵူၺ်းဢေႃႈဝႃႈ တေလွတ်ႈသေဢမ်ႇလွတ်ႈ မိူဝ်းတၢင်းၼိူဝ်ၵူၺ်းၶႃႈဝႃႈ။ ယွၼ်ႉဝႃႈ ၶေႃႈလီလႄႈ ဢမ်ႇၵူဝ်ၶႃႈ တၢင်းၼႃႈ ၶေႃႈလီမီးထႅင်ႈၵွၼ်ႇၶႃႈဢေႃႈ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈၼႃႇ တီႈဝႆႉၶၢဝ်းယၢမ်း ဢၼ်မီးၵႃႈမီးၶၼ်ႁေၵေႃႈ တႅမ်ႈသပ်းလႅင်း ပေႃးယဝ်ႉၵေႃႈ တုၵ်းယွၼ်း မိူၼ်ၸိူင်ႉဝႃႈ တုၵ်းယွၼ်းသႂ်ႇမွၵ်ႇႁွမ်ၼႆႉၵေႃႈ ၶႄႈ မိူၼ်ၸိူင်ႉဝႃႈ ႁႂ်ႈၸွႆႈဢၢၼ်ႇပၼ် ႁႂ်ႈမၼ်းငဝ်ႈတေႃႇပေႃးယဝ်ႉ ႁႂ်ႈၼႆ ၶႂ်ႈဝႃႈ ႁႂ်ႈၼႆ ၸွင်ႇမႅၼ်ႈၶႃႈ။ ဢၼ်ၼႆႉၼႆႉ ပေႃးႁဝ်းၶိုၼ်းမႃးယေႃႈတူၺ်းၼႆၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၶဝ် ႁၼ်ထိုင် တွၼ်ႈတႃႇ ၸိူဝ်ႉၶိူဝ်းဝၢၼ်ႈမိူင်းလႄႈ ၶႃႈဝၢၼ်ႈၵူၼ်းမိူင်း တင်းၼမ်တင်းလၢႆသေ ႁႂ်ႈလႆႈ မေႃပွင်ႇၸႂ် ယဝ်ႉၵေႃႈ တူၺ်းထိုင်ပၼ် ၵူၼ်းပႃႈတႂ်ႈၽွင်ႈ ႁဵတ်းၼႆ ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉဝႃႈ ပဵၼ်သိုၵ်းၶိူဝ်းလဵဝ်ၵၼ်ႁၼ် ၸိူင်ႉၼႆၵေႃႈ ယႃႇပေႁႂ်ႈလႆႈမီးပၼ်ႁႃၵၼ်သေၵမ်းၼႆ ၶႂ်ႈဝႃႈၸိူင်ႉၼႆ ၸွင်ႇမႅၼ်ႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈတႅမ်ႈမႃးၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် လွတ်ႈၽေးၵၼ်သေၵမ်းၶႃႈ။ ပေႃးၼၼ်ၵေႃႈ ၶႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈယဝ်ႉၶႃႈၼႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တင်းလၢႆၼႆၵေႃႈ တွင်ႈတၵ်ႉမႃးလႆႈၼႆၶႃႈ။ ၵေႃႈၶႂ်ႈယွၼ်းပၼ်ႁႅင်းထိုင် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပဵၼ်သမ်ႉဝႃႈ တေႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇသင်သင်ၸိူင်ႉႁိုဝ်ၼႆသေတႃႉၵေႃႈ ၶႅၼ်းတေႃႈ ယႃႇပေယွမ်းၵၢၼ်ႉငၢႆႈငၢႆႈၶႃႈၼႃႈ။ သိုပ်ႇၶတ်းၸႂ်ၵႂႃႇၶႃႈ။ ယွၼ်းႁႂ်ႈ ပိူၼ်ႈဝႃႈၸိူင်ႉႁိုဝ်ၼႆ ၵူၼ်းႁဝ်းၶႃႈ ၼိုင်ႈၵေႃႉၼႆႉၶႃႈၼႃႈ ၵူၼ်းၵေႃႉတီႈဢၼ်ဢွင်ႇမၢၼ်ၼႂ်းၽဝၸၢတ်ႈပၢၼ်ၼႆႉဝႃႈ ၼိုင်ႈၼႆႉ ဢမ်ႇၸႂ်ႈဝႃႈ ၶဝ်ၵိူတ်ႇမႃးၺႃး တီႈပေႃႈမႄႈၵတ်ႉၶႅၼ်ႇလႄႈ ၼႃႈႁိူၼ်းၶိုၼ်ႈယႂ်ႇမၢၵ်ႈမီး ပိုၼ်ႉတီႈ သိင်ႇဝႅတ်ႉလွမ်ႉ ၶႅမ်ႉလႅပ်ႈၶိုၼ်ႈယႂ်ႇ ဢၼ်ၼၼ်ႉ မၼ်းၵဵဝ်ႇယူႇသေတႃႉ မၼ်းပဵၼ်ၵမ်ႈဢေႇၵူၺ်းၼႆၶႃႈ။ ဢထိၵ ဢၼ်လမ်ႇလွင်ႈလူင်မၼ်းၼႆႉတႄႉၵေႃႈ မၼ်းယူႇတီႈပၢႆးဝူၼ်ႉၸဝ်ႈၵဝ်ႇ လွင်ႈတၢင်းၶတ်းၸႂ်ၸဝ်ႈၵဝ်ႇလႄႈ လွင်ႈတီႈၸဝ်ႈၵဝ်ႇ ဢမ်ႇယွမ်းၵၢၼ်ႉသင်ငၢႆႈငၢႆႈၼၼ်ႉယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈမီးတၢင်းယိူၼ်ႉၵၼ် ဢမ်ႇယွမ်းၵၢၼ်ႉသင်ငၢႆႈငၢႆႈသေ ႁဝ်းသမ်ႉၶတ်းၸႂ်လႄႈ ပူၵ်းပွင်တူဝ်ၸဝ်ႈၵဝ်ႇႁဝ်းယူႇတႃႇသေႇ ပဵၼ်ၵူၼ်းမီးပၵ်းမီးပိူင် မီးယိူင်းမၢႆ ပဵၼ်ၵူၼ်းတီႈမီးၾိင်ႈယၢမ်ႈ မီးလွင်ႈတိုဝ်းၵမ်လီ ပေႃးဝႃႈၼႆၸိုင် ႁဝ်းတိုၼ်းတေႁူပ်ႉလွင်ႈလီလႄႈ ႁွတ်ႈယိူင်းမၢႆယူႇၼႆၶႃႈ။ ၶႂ်ႈယွၼ်းပၼ်ႁႅင်းၵူႈၵေႃႉတီႈၼႆႈသေ တေယွၼ်းၵိုတ်းလၢႆးၵၢၼ်ဝႆႉၵွၼ်ႇယဝ်ႉၶႃႈၼေႃႈ။ တွၼ်ႈၼႆႉၶႃႈၼႃႈ တွၼ်ႈတႃႇတွၼ်ႈၼႆႉၼႆၼေႃႈ ယွၼ်းႁႂ်ႈၵူႈၵေႃႉလွတ်ႈၽေးသေၵမ်းၶႃႈၼႃႈ။ မႂ်ႇသုင်ၶႃႈ။